ယူႇၼႂ်းႁူးလိၼ်မူတ်းၼႃႇ မၼ်းပၢႆႈၶဝ်။ မႂ်းတူၺ်းလူး ၵူၼ်းမိူင်းတႆးၼႆႉ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁတ်းတူင်ႉၼိုင်သင်ဢိတ်းဢဝ် ၵူႈပွၵ်ႈၼႆႉ မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်းဝႃႈ ဢွၼ်ၵၼ်တင်ႈမူႇတင်ႈၸုမ်း တူင်ႉၼိုင်ၵၢၼ်ဝၢၼ်ႈၵၢၼ်မိူင်း ႁဝ်းဢမ်ႇၸႂ်ႈၶႃႈၼႆ ၼုမ်ႇႁၢႆးၸၢႆးယိင်းႁဝ်းၶဝ်။ ဝၼ်းမိူဝ်ႈၼႆႉ မႂ်းၵိူင်းႁူ မႂ်းထွမ်ႇတူၺ်း ဝီႇတႃမႂ်း မိုၼ်းတႃမႂ်းတူၺ်း ၼႃႇ မီးၸုမ်းၵူၼ်းၼုမ်ႇတႆး တူင်ႉၼိုင်ၵၢၼ်မိူင်းတီႈလႂ်။ ၵမ်းၼႆႉ ဝၢၼ်ႈႁႆးႁွင်ႉမႃးဝႃႈ ၵႃႈၼၢင်းတၢၵ်ႇလႅတ်ႇ ၼႃႈငေႃးၼႃႈဝီႇ ႁွင်ႉၽႂ်မၼ်းႁႄ မိူဝ်းၵႂႃႇဝႃႈၼႆၵေႃႈ ၵၢင်ႉတိုၵ်းတိုၵ်းတၵ်းတၵ်း ဢၢႆႈၽုၼ်ႇမုၵ်ႉၽုၼ်ႇလီၼၼ်ႉ ၽုၵ်ႇသႂ်ႇ ၽုၵ်ႇသႂ်ႇ ၽိူဝ်ႇမိူဝ်းထိုင်ႁိူၼ်းၼႃႇ မီးၽႂ်ပႂ်ႉႁိူၼ်းၼႃႇ ဝူင်ႈၶဝ်ႈသူၼ် ၶဝ်ႈႁႆႈၶဝ်ႈၼႃးထႅင်ႈႁႄ မၼ်းသုမ်းၵပ်းသုမ်းမိူဝ်းႁိုဝ် မၼ်းလႆႈႁင်။ ဝၼ်းမိူဝ်ႈၼႆႉ ၵူၼ်းၼုမ်ႇတႆး ဢမ်ႇၸၢင်ႈတူင်ႉသင်သေဢိတ်း လိူဝ်သေဝႃႈ ႁဵတ်းၵူၼ်းၼုမ်ႇတႆး ပိတ်ႉမၢၵ်ႇၼင် ပေႃႈမႂ်းႁႃႉ ၼႂ်းၵၢၼ်မိူင်း ဢဝ်မၢၵ်ႇၼင်ပိတ်ႉဢဝ်ၵၼ်လႆႈမီးႁႃႉ။ တႃႇမိုတ်ႈၵိုဝ်းၸမ်ၸႂ် ဢဝ်မၢၵ်ႇၼင်မႃးပိတ်ႉႁႂ်ႈၵေႃႈ တႃႇမိုတ်ႈၵိုဝ်းၸမ်ၸႂ်ၵၼ်ၼႃႇ။ ပွင်ႇဝႃႈ မႂ်းဢမ်ႇယၢမ်ႈလဵၼ်ႈတူၺ်း ပွၵ်ႈဢဝ်မၢၵ်ႇၼင်ၼႆႉ မၼ်းမီးလေႃႇ လဵၼ်ႈမၢၵ်ႇၼင်ႁႂ်ႈၸမ်ၸႂ်ၵၼ် လဵၼ်ႈမၢၵ်ႇၼင်ႁႂ်ႈ မၢင်ၺႃးၶႃႈၵၼ်ၼႆ ၵမ်းၶႃႈႁႃးၵၼ် ၵမ်းၽိတ်းၵၼ်ၼႆ ဢဝ်မၢၵ်ႇၼင် မၼ်းဢမ်ႇၸႂ်ႈလေႃႇ မၼ်းပဵၼ်တႃႇ ၶေႉၶဵင်ႇၵၼ် ၸုမ်းၼိုင်ႈလႄႈၸုမ်းၼိုင်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈၵူၺ်း မိူင်းၼိုင်ႈလႄႈမိူင်းၼိုင်ႈ မၢၵ်ႇၼင် ပိူၼ်ႈလဵၼ်ႈမၢၵ်ႇၼင်ႁႂ်ႈပဵၼ်ဢူၺ်းလီၵၼ်ၼႃႇ မီးတီႈလႂ်။ ပိူၼ်ႈလဵၼ်ႈမၢၵ်ႇၼင် ၶေႉၶဵင်ႇၵၼ် ၽႂ်ၵျႃႉၽႂ်ၶႅၼ်ႇ မၼ်းလႆႈသူးၼၼ်ႉၼႆႉၼႃႇ လႆႈၵွၵ်းၶမ်းၶွင်ၵွၵ်းငိုၼ်းၶွင်ၼၼ်ႉၼႆႉ မၼ်းမီးလေႃႇ ပိူၼ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ပိတ်ႉမၢၵ်ႇၼင် ႁဵတ်းၵၢၼ်ဝၢၼ်ႈၵၢၼ်မိူင်း ၸမ်ၸႂ်ၵၼ်မႃး တႃႇၸွႆႈထႅမ်ၵွင်ႈၵၢင်ႇၵၼ် တႃႇၸွႆႈထႅမ်ၵၢၼ်ဝၢၼ်ႈၵၢၼ်မိူင်း ပိတ်ႉမၢၵ်ႇၼင် သူင်ႇၵူၼ်းမိူဝ်းၵႂႃႇ မိူဝ်းၵႂႃႇပဵၼ်မိုၼ်ႇပဵၼ်သႅၼ် ၵေႃႈဢမ်ႇလႅၵ်ႈလၢႆႈမႃးလေႃႇ ပေႃးဢဝ်လွၵ်းလၢႆး ပိတ်ႉမၢၵ်ႇၼင် တႃႇၸမ်ၸႂ်ၵၼ်မႃး ပိတ်ႉမၢၵ်ႇၼင်ၼႆႉ မၼ်းႁၢႆႉၺႃးၶႃႈလၢႆၼႆႉ ႁၢႆႉၺႃး ပေႃးဝႃႈၸုမ်းၼၼ်ႉႁၢႆႉၺႃး ၸုမ်းႁဝ်းၵေႃႈ ၸုမ်းႁဝ်းၽိတ်းၸႂ်ၼိူဝ်မၼ်း၊ ၸုမ်းမၼ်းႁၢႆႉၺႃး ၸုမ်းႁဝ်းၵေႃႈ ႁဝ်းၵေႃႈၽိတ်းၸႂ်ၼိူဝ်မၼ်း၊ မၼ်းၵေႃႈၽိတ်းၸႂ်ၼိူဝ်ႁဝ်း။ တီႈၵေႃႈ ၸမ်ၸႂ်ၵၼ် ၸမ်ၸႂ်တွင်းၼၢင်းဝႆႉလၢႆၼႆႉ မၼ်းႁၢႆႉၶႃႈလၢႆၵေႃႈၼႆႉၼႆႉ။ ႁဝ်းၵႆႉလႆႈႁၼ်ဝႃႈ ႁဝ်းဢဝ်ၵူၼ်းၼုမ်ႇႁဝ်းၼႃႇ ပိတ်ႉမၢၵ်ႇၼင် ၶေႉၶဵင်ႇမၢၵ်ႇၼင်ၵၼ် တႃႇမိုဝ်းၸိူၵ်ႈ မိုဝ်းၵိုဝ်းၸမ်ၸႂ် ၽႃႇတိၼ်ၵၼ် မၼ်းႁိုဝ်မၼ်း မိုဝ်းၵိုဝ်းၸမ်ၸႂ်ၵၼ် ပိတ်ႉမၢၵ်ႇၼင်ၼႆႉ မီး လိူဝ်သေဝႃႈ တႆးၵေႃႉလီၵၼ် ယၢမ်ႈယူႇၸွမ်းၵၼ် ယူႇၽၢႆႇလဵဝ်ၼၼ်ႉလႄႈ ပဵၼ် မိုဝ်းၵိုဝ်းၸမ်ၸႂ်ၵၼ်ၼႃႇ ႁဝ်းၵႂႃႇၸွမ်းၵၼ်ၼႃႇသေၼႃႇ။ ပေႃးဝႃႈၵႂႃႇယူႇၵေႃႉၽၢႆႇၽၢႆႇၼႆလႄႈ ႁၢႆႉၺႃးၶႃႈၼႆ တႆးၵေႃႉၼႃႇ ၶႂ်ႈၽိတ်းဢၼ်ထႅင်ႈ မိူဝ်ႈဝႃႈၼႃႇ။ ယွၼ်ႉမိူဝ်ႈၸိူင်ႉၼၼ်ၼႃႇၶႃႈ ၵႆႉလႆႈႁၼ်ၼႆဝႃႈ သိုၵ်းဝၢၼ်ႈႁႆးၼႆႉ ႁဝ်းၵေႃႈလႆႈ ၵူၼ်းၼုမ်ႇႁဝ်း ႁဵတ်းပိတ်ႉမၢၵ်ႇၼင်ၸမ်ၸႂ်ၵၼ်ၼႆဝႃႈ မၢၵ်ႇၼင်ၸမ်ၸႂ်ပေႃႈမႂ်း ၵမ်းဢၢႆႈတူဝ်ၼႆႉၼႃႇ ၶႃႈပေႃးမွၵ်ႇပႆလၢႆပွၵ်ႈၼႃႇ တိုၵ်ႉမျၢၼ်ႇမႃးလႆႈ ဢၢႆႈၼႃႇ ႁႃႈဝီႇ ပိူၼ်ႈတၢင်ႇတၢင်ႇၼႃႇ SSA ၼႃႇ ၵမ်းမွၵ်ႇပႆၵမ်းၶႃႈလူး။ ၵူၼ်းၼႆႉ မၼ်းလၢတ်ႈၶဝ်ႈၶွင်ၶဝ်ႈပေႇ လူဝ်ႇမွၵ်ႇၵၼ်တီႈလႂ်ၼႃႇ။ သင်ဝႃႈပၼ်တၢင်း သင်ဝႃႈပၼ်တၢင်းႁၼ်ထိုင်မႃး ႁဝ်းထုၵ်ႇလီပဵၼ်ၸိူင်ႉၼႆ ႁဝ်းထုၵ်ႇလီႁဵတ်းၸိူင်ႉၼႆ ႁဝ်းထုၵ်ႇလီၸွႆႈၸိူင်ႉၼႆတႄႉ ႁဝ်းၵေႃႈယိၼ်းၸူမ်းတႄႉတႄႉၶႃႈၼႃႇ။ ပၼ်တၢင်းႁၼ်ထိုင်မႃးၼႃႇ ၵေႃႈႁၼ်မၼ်းပွၵ်ႈလႂ်ၵေႃႈ မၼ်းမီးတႄႉလႃႈလႃႈလႃႈ မၼ်းမီးၽွၼ်းလီၶႃႈၼႃႇ။ မွၵ်ႇဝႆႉယဝ်ႉၶႃႈၼႃႇ မွၵ်ႇဝႆႉယဝ်ႉၼႃႇ မွၵ်ႇဝႆႉယဝ်ႉ။ ယွၼ်ႉပိူဝ်ႈၸိူင်ႉၼႆၼႆႉ ဢၼ်ၼၼ်ႉလႄႈ ၶႃႈႁဝ်း ၶႂ်ႈၵူၼ်းမိူင်းတႆးႁဝ်းၶဝ် ပေႃးဢဝ်ၵႂႃႇၼႃႇ ၵၢၼ်မိူင်းၼႆႉ မၼ်းမိူၵ်ႈတၢၼ်ႇႁိုဝ်ၵေႃႈ တိုၵ်ႉမီးၵူၼ်းပၼ်ႁႅင်းၵႂႃႇၼႃႇ။ ၶႃႈဢမ်ႇႁၢမ်ႈလႆႈလႄႈ ပေႃးၶႃႈႁၢမ်ႈလႆႈ ၶႃႈတေႁၢမ်ႈ မၼ်းႁၢမ်ႈလႆႈၶႃႈလႄႈၼေႃႈ။ မိူၼ်ၸိူင်ႉၼင်ႇမၢၼ်ႈၼႃႇ သိုၵ်းမၢၼ်ႈၼႃႇ ႁႆႈဝၼ်းဝၼ်း မိူင်းပေႃးၵူၼ်ႇ မိူင်းပေႃးပင်းဢႃႇၼႃႇ ၽႅၼ်ႇလိၼ်ဝႆဢဝ် ၽႅၼ်ႇလိၼ်ဝႆ ၽႅၼ်ႇလိၼ် ဢိင်ႇသၼ်ႇ မၢင်ႇဝၢၼ်ႈႁဝ်းၼႆႉ မိူင်းႁူမ်ႈတုမ်တူဝ်ၼႆႉ ယွၵ်းယွႆးၵွႆ ၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၼႃႇ ဢွၼ်ၵၼ်ပၢႆႈ မီးတီႈတၼ်းသဝ်း မၢၼ်ႈတေဢဝ်ၶိူင်ႈမိၼ်ၵႂႃႇမၢင်ႇဢဝ်ၵေႃႈ တိုၵ်ႉမီးၵူၼ်းပၼ်ႁႅင်းသိုၵ်းမၢၼ်ႈဢဝ်ဝႆႉ။ မၼ်းပိူင်ႈသင်ၵၼ် တင်းၵူၼ်းဢၼ်လမ်ႁူလမ်တၼ်ၼႆႉ မၢၼ်ႈမႃးပေႉၵိၼ်တႆးႁဝ်း သဵင်ႈၵႃႈတၢင်ႇၸၢဝ်းၶိူဝ်းမႃးပေႉၵိၼ်တႆးမႃးၼႆႉ ၶၢဝ်းတၢင်း 50-60 ပီၼႆႉၵေႃႈ ဢၼ်တိုၵ်ႉဝႃႈဝၢၼ်ႈႁႆးၸိုဝ်ႈၸႂ်ႈမၢၼ်ႈမႅၼ်ႈၼၼ်ႉၼႆႉၵေႃႈ တိုၵ်ႉမီးယူႇၵူၺ်း။ မၼ်းပိူင်ႈသင်ၵၼ် တင်းဢၼ်ၸၢဝ်းၶိူဝ်းမၢၼ်ႈပၼ်ႁႅင်းသိုၵ်းမၢၼ်ႈ ဢၼ်ၸၢဝ်းၶိူဝ်းတႆးပၼ်ႁႅင်းသိုၵ်းဝၢၼ်ႈႁႆးၵေႃႈ မိူၼ်ၵၼ်ၵူၺ်းၼႃႇ မိူၼ်ၵၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႇပေယုမ်ႇၶႃႈႁဝ်းၼႃႇ ၵူၺ်းၵႃႈႁႂ်ႈထွမ်ႇၼႃႇ ထွမ်ႇဢဝ် ၵၢၼ်လဵပ်ႈႁဵၼ်းတူၺ်းၼႃႇ။ ၵၢၼ်ဝႃႈလဵပ်ႈႁဵၼ်းၼၼ်ႉ မၼ်းဢမ်ႇၸႂ်ႈဝႃႈ မႂ်းတေလႆႈတီႉလၢႆႉလႃႇပိူၼ်ႈၵူၺ်းၼႃႇ။ ၵၢၼ်ဝႃႈလဵပ်ႈႁဵၼ်းၼၼ်ႉ မိူင်းၵိုင်ၼႆႉ မိူဝ်ႈၼၼ်ႉ မၼ်းပဵၼ်ၸိူင်ႉၼႆ မိူဝ်ႈၼႆႉၼႆႉ ပိူၼ်ႈဝၢင်းပိူၼ်ႈၼႆဝႃႈ ၵေႃႈလႆႈမိူဝ်းတူၺ်း ၵေႃႈလႆႈမိူဝ်းလဵပ်ႈႁဵၼ်းတူၺ်းၼႆ မႂ်းဢဝ်ၶၢဝ်းယၢမ်းမႂ်းၼၼ်ႉၼႆႉ မိူဝ်းလဵပ်ႈႁဵၼ်းတူၺ်းၼႃႇ။ ၶႃႈတေလႆႈၶၢဝ်ႇတၢင်းႁိူၼ်းၵူႈဝၼ်းၶႃႈတႄႉ ဢဝ်ၶႃႈ ယိၼ်းၸူမ်းၶႃႈၼႃႇ တီႈၵဵဝ်ႇထွမ်ႇၶၢဝ်ႇတၢင်းႁိူၼ်းၵေႃႈ သူင်ႇမႃးပၼ်ၽွင်ႈၶႃႈၼေႃႈ။ ပေႃးပဵၼ်လႆႈတႄႉ ဢွၼ်ၵၼ်လုၵ်ႉၽိုၼ်ႉသိုၵ်းဝၢၼ်ႈႁၢမ်းၶႃႈၼႆႉ။ မၼ်းမိူၼ်ၸိူင်ႉတႆးၶႃႈၼႆႉ မၼ်းၶမ်ဢုင်ဝႆႉတင်းသွင်ၽၢႆႇၶႃႈၼႃႇ။ မိူၼ်ၸိူင်ႉၼင်ႇတၢင်းၼႆႉၵေႃႈ မၼ်းၸၢင်ႈမီးႁႅင်းတႄႉတႄႉ ယွၼ်ႉပိူဝ်ႈတႆးႁဝ်းၼႆႉ ၵမ်ႈၼမ်မၼ်းပဵၼ်ယွၼ်းသူး ဢမ်ႇၸႂ်ႈၶႃႈၼႆႉ။ မွင်းႁႂ်ႈတႆးႁဝ်းၽွမ်ႉၵၼ်ၼႃႇ မၼ်းမိူၼ်ယွၼ်းသူး မိူၼ်ၼွၼ်းၽၼ်ၼႆႉၼႃႇ။ ၼွၼ်းၽၼ်ၼႆႉၵေႃႈ ပေႃးဝႃႈၵဝ်ၼွၼ်းၽၼ်ၼႆ ဢၼ်ၵႂႃႇႁႂ်ႈထိုင်မိူင်းၽၼ်ၵေႃႈ လႆႈၶတ်းၸႂ်တႄႉ မၼ်းၵေႃႈၸၢင်ႈပဵၼ်လႆႈဢေႃႈၼႃႇ တၢင်းၼွၼ်းၽၼ်ၼၼ်ႉတႄႉၼႃႇ။ ယိူင်းဢၢၼ်းၼႆႉၵေႃႈ ပႆၵႂႃႇၸွမ်းယိူင်းဢၢၼ်းႁဝ်းလႆႈ မၼ်းၵေႃႈၸၢင်ႈပဵၼ်လႆႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းဝႃႈ ယွၼ်းသူးဢဝ် ၶႂ်ႈမၼ်းပဵၼ်ၸိူင်ႉၼၼ် ၶႂ်ႈမၼ်းၽွင်ႉမႃးၸိူင်ႉၼၼ်ၸိူင်ႉၼၼ်ၼႆႉ ႁဝ်းသမ်ႉပႆၵႂႃႇၸွမ်း ႁဝ်းဢမ်ႇႁဵတ်းၸွမ်းၼႆ မၼ်းၵေႃႈဢမ်ႇပဵၼ်မႃးလႆႈ။ ၵဝ်ၵၢင်ႉ တင်ႈၵွင်ႈလူင် ဝၢႆႇၸူးၶူဝ်းၶဵဝ်ဝႆႉယဝ်ႉၶႃႈဝႃႈ ၼႆၶႃႈဝႃႈၼေႃႈ။ တၢင်းဝဵင်းလႆႈမူႇၶႃႈ ပီႈၼွင်ႉၶဝ် ၶႃႈ တေပဵၼ်သီႇပေႃႉၶႃႈယဝ်ႉ။ တေႃႇႁႂ်ႈဝၢႆႇၵေႃႈယဝ်ႉၶႃႈၼႃႇ မိူဝ်ႈလဵဝ်ၼႆႉတႄႉ မၼ်းတႃႇတေပဵၼ်ပၢင်တိုၵ်းယႂ်ႇ တင်းၵဝ်ႈၵၢင်ႉလႄႈ ဝၢၼ်ႈႁႆးၼႆႉ မၼ်းပဵၼ်လႆႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်လႃႇၼႆ ဝႃႈတိုၼ်းပၼ်ႁႂ်ႈမၼ်းပဵၼ်လႆႈတီႈၼႆႈ။ ယွၼ်ႉပိူဝ်ႈ ပေႃးဝႃႈ ဝႃႉပွႆႇႁႂ်ႈဝၢၼ်ႈႁႆးလႄႈ ၵဝ်ႈၵၢင်ႉမၢင်ၵၼ်၊ ပေႃးဝႃႈ ၵဝ်ႈၵၢင်ႉၺႃးၵိၼ်ၼမ်ယုပ်ႈယွမ်းၵႂႃႇ မၼ်းၵေႃႈတေပဵၼ်ၽွၼ်းလီတႃႇဝႃႉယူႇ ဢမ်ႇၸႂ်ႈတႄႉ။ ၵူၺ်းၵႃႈ ပေႃးဝႃႈ ဝၢၼ်ႈႁႆးၵေႃႈ ၺႃးၵိၼ်ၼႆ ယုပ်ႈယွမ်းၵႂႃႇၼႆ မၼ်းၸၢင်ႈတုမ်ႉတိူဝ်ႉတေႃႇဢႃႇၼႃႇဝႃႉ၊ ဝႃႉၼႆႉ ၸၢင်ႈၸွႆႈဝၢၼ်ႈႁႆးၶႃႈၼႃႇ၊ ဝႃႉၼႆႉ ၸၢင်ႈၸွႆႈဝၢၼ်ႈႁႆးၶႃႈ။ ယွၼ်ႉပိူဝ်ႈၼႆ မၼ်းတိုၵ်ႉပဵၼ်ဝၢၼ်ႈႁႆးၼႆႉ မိူၼ်ၸိူင်ႉၼင်ႇ ၼမ်ႉၽၢႆႇပုၼ်ႉၼႆႉ ဢၼ်တႃႇတေၵႂႃႇၸူးၽၢႆႇပုၼ်ႉလႆႈၼႆႉ ဝႃႉၼႆႉ မၼ်းမီးယိူင်းဢၢၼ်းဢဝ် မၼ်းၸၢင်ႈၵႂႃႇၼႆႉ မၼ်းတေလႆႈႁိုဝ်ၶႃႈ။ မၼ်းလူဝ်ႇလႆႈမီးၶူဝ်ၶၢမ်ႈမၼ်းၼႃႇ ၼႃႇ။ ပေႃးဢမ်ႇမီးၶူဝ်ၶၢမ်ႈၵေႃႈ တေလႆႈမီးႁိူဝ်း။ ၵမ်းၼႆႉ ႁိူဝ်းၼႃႇ တေလႆႈၽႂ်ႁဵတ်းလႃႇ၊ တေလႆႈဝၢၼ်ႈႁႆးႁဵတ်းၶႃႈ ႁိူဝ်းၼႃႇ။ တေလႆႈဝၢၼ်ႈႁႆးႁဵတ်းႁိူဝ်းဢႃႇ၊ တေလႆႈဝၢၼ်ႈႁႆးႁဵတ်းၶူဝ်ၶၢမ်ႈမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ဢၼ်ၼၼ်ႉလႄႈ ၵဝ်ႈၵၢင်ႉၼႃႇ ပဵၼ်မၢၵ်ႇႁႃႈၶၼ်၊ ဝၢၼ်ႈႁႆးပဵၼ်မၢၵ်ႇၸွႆႉဢႃႇ။ တႅၵ်ႈၼိူင်းၵၼ် ၵႃႈၶၼ်မၼ်းၵႃႈ ၽႂ်မီးၽွၼ်းလီလိူဝ်ၽႂ် တင်းသွင်ၸုမ်းၼႆႉၼႆႉ။ တႄႇဝႃႈ ၵဝ်ႈၵၢင်ႉၵေႃႈ တႃႇတေႁတ်းပိုတ်ႇပၢင်တိုၵ်းယႂ်ႇ တေႃႇဝၢၼ်ႈႁႆးတႄႉတႄႉၵေႃႈ မၼ်းႁတ်းၶႃႈလူး။ မၼ်းႁူႉဝႃႈ ဝၢၼ်ႈႁႆးၼႆႉ ပေႃးဝႃႈတေပိုတ်ႇပၢင်တိုၵ်းယႂ်ႇၼႆတႄႉ ဝၢၼ်ႈႁႆးၼႆႉ တေမီးဝႃႉၶဝ်ၸိမ် တေၼုင်ႈၶူဝ်းဝၢၼ်ႈႁႆး၊ ယဝ်ႉၵေႃႈ တေမီးထႅင်ႈသိုၵ်းမၢၼ်ႈၶဝ်ၸိမ် ၶီႇမေႃၼႃႈတီႈၵဝ်ႈၵၢင်ႉ။ ဢၼ်ၼႆႉ ၵဝ်ႈၵၢင်ႉၼႆႉ မၼ်းမီးဢၼ်တေလႆႈ မီးတႄႉ ၸုမ်းၵပ်းၸုမ်းဢႃႈ။ ပေႃးဝႃႈမၼ်းၸုမ်းလဵဝ် ပေႃးဝႃႈမၼ်းမီးသွင်ၸုမ်းဢေႃႈ တင်း TNLA တင်း ပေႃးဝႃႈတင်း TNLA ၵဝ်ႈၵၢင်ႉမႃးႁူမ်ႈၵၼ်ၼႆ ၼႄႈၼွၼ်းဢႃႈ ၶႃမီးႁႅင်းဢၼ်ၸႂ်ႈၼႃႇ။ ၵမ်းၼႆႉ ၵၢၼ်ဝႃႈမီးႁႅင်းၼၼ်ႉၼႆ TNLA ၵေႃႈလႆႈတိုၵ်းသိုၵ်းမၢၼ်ႈဢဝ်တၢင်းၼိုင်ႈဢႃႈ။ ထႅင်ႈတၢင်းၼိုင်ႈၼႆႉ ၶဵင်ႈၶႅင်တေႃႇသိုၵ်းၶၢင်ယူႇယဝ်ႉ။ ပေႃးမႃးမၢင်ႇထႅင်ႈသိုၵ်းဝၢၼ်ႈႁႆး ႁပ်ႉမိုဝ်းသၢမ်ၽၢႆႇ ပလွင်ၵေႃႈယူႇလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇႁဵတ်းႁႂ်ႈပလွင်လႄႈၵဝ်ႈၵၢင်ႉ မႃးႁူမ်ႈမိုဝ်းၵၼ်လႆႈ ပိုတ်ႇပၢင်တိုၵ်းယႂ်ႇတေႃႇဝၢၼ်ႈႁႆးၼၼ်ႉ လဵပ်ႈႁဵၼ်းၸိူင်ႉၵေႃႈလဵပ်ႈလႃႈ မၼ်းတိုၼ်းပႆႇပဵၼ်လႆႈ။ ယွၼ်ႉဝႃႈ ဝၢၼ်ႈႁႆးၼႆႉ မၼ်းႁဵတ်းၸိူင်ႉႁိုဝ်လႃႇ လၢႆးလဵၼ်ႈၵၢၼ်သိုၵ်းၶွင်မၼ်းၼႆႉ ၼိုင်ႈၼႆႉ ၵႂႃႇယိပ်းမိုဝ်းဝႆႉသိုၵ်းၶၢင်။ ပေႃးဝႃႈၵဝ်ႈၵၢင်ႉလႄႈသိုၵ်းၶၢင်ၵေႃႈ ပဵၼ်ၽူႈၶဵၼ်ၵၼ်ယူႇယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ ၵမ်းၼႆႉ သိုၵ်းၶၢင်လႄႈသိုၵ်း TNLA ၵေႃႈ ပဵၼ်ၽူႈၶဵၼ်ၵၼ်ယူႇယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ပေႃးဝႃႈ ဝႃႉၼႆႉ ပွႆႇႁႂ်ႈ TNLA လႄႈ ၵဝ်ႈၵၢင်ႉ ႁူမ်ႈမိုဝ်းၵၼ်ၼႆ ႁႅင်းယႂ်ႇဢႃႈ။ မၢင်ဝၢၼ်ႈႁႆး ၸုမ်းလဵဝ် ဝၢၼ်ႈႁႆးၵေႃႈ ၸဵပ်းၼမ်ဢႃႈ။ ပေႃးဝႃႉဢမ်ႇၸွႆႈၼႆ ဝၢၼ်ႈႁႆးလႄႈ ဝႃႉၸၢင်ႈတႅၵ်ႇၵၼ်ဢႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၢၼ်ႈႁႆး ဝႃႉၵေႃႈ တိုၼ်းတေၸွႆႈဝၢၼ်ႈႁႆးဢႃႈ။ ပေႃးဝႃႉၸွႆႈဝၢၼ်ႈႁႆးၼႆ မၢၼ်ႈၶဝ်ႈမႃးထႅင်ႈတၢင်းၼႆ ၶႃသွင်ၸုမ်းၼၼ်ႉ ႁႅင်းၶိုၼ်းတူၵ်းၶိုၼ်းၼၼ်ႉလဵဝ်။ ပေႃးႁႅင်းတူၵ်းၵႂႃႇၼႆ မၢၼ်ႈၵေႃႈလႆႈတဵမ်တဵမ်ဢႃႈ ၼႃႈ။ ဢၼ်တေလႆႈၼႆႉ ပေႃးပဵၼ်ပၢင်တိုၵ်းၵၼ် တင်းၵဝ်ႈၵၢင်ႉလႄႈ တင်းဝၢၼ်ႈႁႆးႁေ TNLA ႁေ ၶၢင်ႁေ ႁဝ်းဝႃႈ ၶၢင်ႁေ တင်းဝၢၼ်ႈႁႆး ႁူမ်ႈၵၼ်ၼႆၵၼ်လႃႈ၊ ၵဝ်ႈၵၢင်ႉ တင်းပလွင် ႁူမ်ႈၵၼ်ၼႆၵၼ်လႃႈ။ ဢၼ်တေလႆႈၽွၼ်းလီသုင်သုတ်းၼႆႉ ပဵၼ်သိုၵ်း UWSA လႄႈ သိုၵ်းမၢၼ်ႈ ၼႃႈ၊ သွင်ၸုမ်းၼႆႉ တေလႆႈၽွၼ်းလီၵမ်းလဵဝ်။ ပေႃးမၢၼ်ႈယူႇလႆႈၵေႃႈ ဝႃႉယူႇလႆႈ၊ ပေႃးဝႃႉယူႇလႆႈၵေႃႈ မၢၼ်ႈယူႇလႆႈ၊ ပေႃးဝၢၼ်ႈႁႆးယူႇလႆႈၵေႃႈ မၢၼ်ႈယူႇလႆႈ၊ ပေႃးမၢၼ်ႈယူႇလႆႈၵေႃႈ ဝၢၼ်ႈႁႆးယူႇလႆႈ။ ၵမ်းၼႆႉ ၵဝ်ႈၵၢင်ႉၼႆႉ မၼ်းၶႂ်ႈပၼ်ယူႇလူး မိူဝ်ႈလဵဝ်ၼႆႉ ၼႃႈ။ ၵဝ်ႈၵၢင်ႉၼႆႉ ဢၼ်ပဵၼ်မၢၼ်ႈၼႆႉ မၼ်းၶႂ်ႈပၼ်ယူႇ၊ ယႃႇဝႃႈသိုၵ်းမၢၼ်ႈၼႃႈ ၸၢဝ်းၶိူဝ်းမၢၼ်ႈၼႆႉ မၼ်းၶႂ်ႈပၼ်ယူႇၵွၼ်ႇၼႃႈ ၵဝ်ႈၵၢင်ႉ ၼႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ မၼ်းတူၺ်းငဝ်းလၢႆးမၼ်းသေ တႃႇတေဢဝ်မႆႉၶႅင်ႁႂ်ႈတေႃႇသူႈသိုၵ်းမၢၼ်ႈၼၼ်ႉတႄႉ ပေႃးဝႃႈၶဵမ်မီးၽိတ်းၼႃႈတႄႉ မၼ်းၸၢင်ႈႁဵတ်းႁိုဝ်ၼႆ မၼ်းၵေႃႈလႆႈၸႂ်ႉမႆႉဢူၼ်ႈၼႃႈ ၵမ်းၼႆႉ။ မႆႉဢူၼ်ႈၼၼ်ႉ ဢမ်ႇၸႂ်ႈဝႃႈတေလႆႈထွႆပၼ်သိုၵ်းမၢၼ်ႈလၢႆးမၼ်းႁဵတ်းၼၼ်ႉ ၵဝ်ႈၵၢင်ႉၼၼ်ႉ။ ပေႃးဝႃႈသိုၵ်းမၢၼ်ႈၼၼ်ႉ ဢမ်ႇလႆႈၽဵတ်းၸွမ်း မၼ်းၵေႃႈၽွမ်ႉတႃႇတေတိုၵ်းၵႂႃႇ မၼ်းတွင်းဝႃႈ တိုၵ်ႉယိပ်းမိုဝ်းဝႆႉတင်း TNLA ယူႇ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း ႁဝ်းယႃႇပေတူၺ်းဢဝ်တၢင်း ၵဝ်လႆႈပၼ်ႁႅင်းၶူဝ်းလၢႆး ပၼ်ႁႅင်းလပ်ႉလပ်ႉတႃ ပီၼ်ႁိုဝ်ၵေႃႈ မၢင်လႆႈယိုတ်းယိုတ်းၼႆ မၼ်းဢမ်ႇၸႂ်ႈၶႃႈလူး။ ႁဝ်းတေလႆႈထတ်းသၢင်တူၺ်းဝႃႈ ၶူဝ်းလၢႆးလုၵ်ႉၶိုၼ်ႈတိုၵ်း ၶူဝ်းလၢႆးလႆႈဢီႈသင် ႁဝ်းတေလႆႈတူၺ်းထႅင်ႈ။ ၽႂ်တေမႃးၸွႆႈထႅမ်ၶူဝ်းလၢႆးသင် ၸိုဝ်ႈဝႃႈ ၵိူတ်ႇပဵၼ်ပၢင်တိုၵ်းမႃးတႄႉတႄႉ ဢၼ်ၼၼ်ႉ ႁဝ်းလူဝ်ႇလႆႈတူၺ်းထႅင်ႈ။ ႁဝ်းၶႂ်ႈႁၼ်ၶူဝ်းၶဵဝ်တိုၵ်းဢႃႈၼႆ ႁဝ်းလူဝ်ႇတူၺ်းဝႃႈ ၶူဝ်းၶဵဝ်ၼၼ်ႉ ပေႃးမၼ်းလွတ်ႈလႆႈ ပေႃးမၼ်းၵႂႃႇလႆႈ ၸႂ်ႉမၼ်းၵၢၼ်းၶဝ်ႈတႄႉ ဝွင်ႇၶႃႈမၼ်းၵေႃႈ မၼ်းၵၢၼ်းဢဝ်။ ပေႃးမၼ်းလႅပ်ႈလႆႈတိုၵ်း မၼ်းတိုၼ်းယွမ်းၵမ်းလဵဝ် ပေႃးမၼ်းလႅပ်ႈလႆႈတိုၵ်း ၵူၺ်းၵႃႈ ယႃႇပေလႆႈထွႆၵေႃႈ ပေႃးဝႃႈလၢႆးလႆႈၵေႃႈ ဢွၵ်ႇမူတ်းမူတ်းဢႃႈ မိူင်းတႆးပွတ်းႁွင်ႇၼႆႉ သူပိူၼ်ႈဝႃႈၼႆ မၼ်းၼႆႉၵေႃႈ မၼ်းၵေႃႈဢမ်ႇလိူဝ်လႆႈၶႃႈလူး ဢမ်ႇၸႂ်ႈၼၢင်းၵေႃႈ ဝႆႉလႆႈၶႃႈလႄႈ ၼႃႈ။ သမ်ႉမႃးႁိမ်ၼွင်ႉၸၢၼ်းၼႆႉ တင်းႁွမ်ၵႅတ်ႇၶႄဝဵင်းၼႆၵေႃႈ တႆးႁဝ်းၼႆႉ မၼ်းတေပွင်ႇၸႂ်မူတ်းဢႃႈ ဢၼ်ငိူၼ်ႈငၢၼ်းတိုၵ်ႉယုမ်ႇၶဝ်ႈၸိူဝ်းၼၼ်ႉၵေႃႈ တေပွင်ႇၸႂ်မႃးၼႃႈ။ ယွၼ်ႉပိူဝ်ႈၸိူင်ႉၼႆ ၵႃႈလႆႈႁၵ်ႉသႃဝႆႉ မိူင်းတႆးပွတ်းႁွင်ႇ ဢမ်ႇၸႂ်ႈဝႃႈ ႁၵ်ႉသႃဝႆႉၽႅၼ်ႇလိၼ်ၸိုင်ႈတႆးၶႃႈၼႃႈ၊ ႁၵ်ႉသႃဝႆႉ တွၼ်ႈတႃႇၶဝ်ၵဵပ်းၶွၼ်ႇၼႃႈ။ တိုၼ်းလႆႈမီး မိူင်းတႆးပွတ်းႁွင်ႇ ၵူၼ်းၶိူဝ်းတႆးႁဝ်း တပ်ႉသိုၵ်းတႆးႁဝ်း ၶူဝ်းၶဵဝ်ၼႆႉ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးႁဝ်းဝႃႈ ဢၼ်ပၼ်ႁႅင်းၶူဝ်းၶဵဝ်ၵေႃႈ လပ်ႉလပ်ႉတႃပၼ် ၵေႃႈၶူဝ်း ပေႉၶူဝ်းၶဵဝ်လေႃႇၼႆ မၼ်းဢမ်ႇၸႂ်ႈၶႃႈလူး။ ၵဝ်ႈၵၢင်ႉၼႆႉ ယႃႇပေလိုမ်းဝႃႈ ၵဝ်ႈၵၢင်ႉၼႆႉ မီးသိုၵ်းႁပ်ႉၸၢင်ႈတၢင်းၼႂ်းမၼ်းၵႃႈႁိုဝ်။ ၼႃႇ လၢဝ်းပၢၼ်ႇၶႄႇ မႃးယူႇဝႆႉၼႂ်းၵဝ်ႈၵၢင်ႉ မီးၵႃႈႁိုဝ်။ ဢၼ်ၼၼ်ႉ ႁဝ်းယႃႇပေလိုမ်းဝူၼ်ႉ။ ၵမ်းၼႆႉ ဝၢၼ်ႈႁႆးၼႆႉ ႁႅင်းတႃႇတေတေႃႇလွင်းတေႃႇၵဝ်ႈၵၢင်ႉၶဝ် ထီႇဢႅၼ်ႇဢႄႇလ်ဢေႇၶဝ် ပေႃးၶဝ်သွင်ၸုမ်းၽွမ်ႉၵၼ် ယၶႅင်ႇၼႆႉ ၶဝ်ၸိမ်ပႃး ဢမ်ႇဝႃႈလႆႈၼႃႇ။ ယွၼ်ႉပိူဝ်ႈၶဝ်သၢမ်ၸုမ်း မၼ်းတူၵ်းလူင်းၵၼ် တင်းၵၢၼ်သိုၵ်းၶဝ်လူး ယၶႅင်ႇၼႆႉ ၵဝ်ႈၵၢင်ႉၼႆႉ ထီႇဢႅၼ်ႇဢႄႇလ်ဢေႇ ယၶႅင်ႇၸိမ်ၸွမ်း ဢမ်ႇဝႃႈလႆႈ ယွၼ်ႉပိူဝ်ႈသင် ယၶႅင်ႇၵေႃႈ ယွၼ်ႉတွၼ်ႈတႃႇတေၸၼ်ႁႅင်းသိုၵ်းမၢၼ်ႈၼၼ်ႉၼႆ မၼ်းၵေႃႈၸၢင်ႈၸိမ်ၸွမ်းၶႃႈ ငဝ်းလၢႆးမၼ်းပၼ်မႃး။ ယၶႅင်ႇၵေႃႈ ၶႂ်ႈႁႂ်ႈဝၢၼ်ႈႁႆးၶဝ်ပၢင်တိုၵ်း ယွၼ်းႁႂ်ႈဝၢၼ်ႈႁႆးၶဝ်ပၢင်တိုၵ်း ၶၢမ်ႇဢဝ်ႁွၵ်ႈမႃးႁွႆႈပၼ်ၸဝ်ႈပၢင်ၽႃႉ ၼႆၶႃႈၼႆႉ။ ၵေႃႈႁွၵ်ႈၸႂ်ႈၵေႃႈ ၶဝ်ဝႃႈ ဝႂ်ၶႅပ်းငိုၼ်းဢွၵ်ႇၼၼ်ႉၶႃႈယဝ်ႉၼေႃႈ ဢၼ်ယူႇထုၼ်းဢွင်ႇဢဝ်မႃးၶႃႈၼၼ်ႉ။ တွၵ်ႇတႃႇ ယၢင်ႇၼႆ တွၵ်ႇတႃႇယူႇထုၼ်းဢွင်ႇယဝ်ႉၼေႃႈ တီႈဢဝ်မႃးႁွႆႈပၼ်ၶေႃးၸဝ်ႈပၢင်ၽႃႉၼၼ်ႉၶႃႈၼႃႇ။ လွင်ႈၽွမ်ႉႁူမ်ႈတႆး ဢမ်ႇတွၼ်ႉႁၼ်လၢတ်ႈသေပွၵ်ႈၶႃႈ ၼႆၶႃႈဝႃႈ။ မႅၼ်ႈၼေႃႈ ပီႈၼွင်ႉၶဝ် ႁၼ်မိူဝ်ႈလႂ်လႃႇ ၶဝ်လၢတ်ႈၼိူဝ်ၶဵင်ႇဝေးထီးၵေႃႈ ၶဝ်ထွမ်ႇမႃးၼႆ ၶဝ်ပေႃးလႆႈထွမ်ႇမႃး တင်ႈတႄႇမိူဝ်ႈၶဝ်တွင်းၵႂၢမ်းမႃး မိူဝ်ႈၶဝ်ႁူႉ မိူဝ်ႈၶဝ်သူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းမႃး ၶဝ်လႆႈထွမ်ႇမႃးၼႆ ၶဝ်လၢတ်ႈဝႃႈ ၶဝ်ၵေႃႇတင်ႈမႃး ပီၼၼ်ႉ လိူၼ်ၼႆႉ ဝၼ်းၼႆႉ လၢတ်ႈၵႂႃႇၵေႃႈ ပိူဝ်ႈၶဝ်ဢၢၼ်ႇယဝ်ႉ ၼႂ်းလိၵ်ႈၶွင်ယဝ်ႉၵေႃႈယဝ်ႉၶႃႈလူး။ ၵူၼ်းမိူင်းႁဝ်းပဵၼ်ၸိူင်ႉၼႆ ၵူၼ်းမိူင်းႁဝ်းမီးၸိူင်ႉၼႆႁႄႉ ႁဝ်းလူဝ်ႇလႆႈႁူမ်ႈမၼ်းၸိူင်ႉၼႆ ႁဝ်းလူဝ်ႇလႆႈၽွမ်ႉမၼ်းၸိူင်ႉၼႆ ႁဝ်းလူဝ်ႇလႆႈတေႃႇသူႈၸိူင်ႉၼႆ တွင်းၶဝ်ဝၢႆႇပွၵ်ႈ ဝၢႆႇပွၵ်ႈ ဢၢႆႈငိူဝ်ႈဢၢႆႈငႃႉ ဢၢႆႈဢမ်ႇလၢင်ႉဢွၵ်းဢေႃၸိူဝ်းၼၼ်ႉ တိုၵ်ႉယူႇထႅင်ႈ ၵိုတ်းၼမ်ၼႃႇတႆးၼႆႉၼႃႇ။ ဢၼ်ပၢႆးဝူၼ်ႉမိူၼ်ၸိူင်ႉၼင်ႇ ၸၢဝ်းၶိူဝ်းမၢၼ်ႈ ပၼ်ႁႅင်းသိုၵ်းမၢၼ်ႈမႃးတေႃႇမိူင်း ပေႃးယွၵ်းယွႆးၼႆႉ မီးၼမ်ၵႃႈႁိုဝ်ၶႃႈ။ မိူဝ်ႈၵူႈပွၵ်ႈၶႃႈ ဢွၼ်ၵၼ်ၸင်းၸၢဝ်းၶိူဝ်းၼႃႇ မိူဝ်ႈမၢၼ်ႈၶဝ်ပႆႇမီးသွင်ၸုမ်းၼၼ်ႉ မိူဝ်ႈမၢၼ်ႈၶဝ်တိုၵ်ႉၵုမ်းၵမ်လႆႈဢႃႇၼႃႇလီလီၼၼ်ႉ မိူဝ်ႈပႆႇမီး NUG PDF ၶဝ်ၵိူတ်ႇၶိုၼ်ႈၼၼ်ႉ ပၼ်ႁႅင်းသိုၵ်းမၢၼ်ႈတဵမ်တီႈ ဢဝ်ၸၢဝ်းၶိူဝ်းၸိူဝ်းၼႆႉပဵၼ်ၵူၼ်းႁၢႆႉလၢႆလၢႆ ၵူၼ်းမိူၵ်ႈလၢႆ ပၼ်ႁႅင်းသိုၵ်းမၢၼ်ႈၶဝ် ယႃႇႁႂ်ႈဝၢၼ်ႈမိူင်းၼႆႉတႅၵ်ႇယၢႆႈ တူဝ်ႈတႃႇဝၼ်းၼႃႇ ယိူဝ်းလူင်းပႃးၶဝ်ၼၼ်ႉ ၶဝ်ႁၵ်ႉၼႃႇ။ ၵူၺ်းၵႃႈ ၶဝ်လိုမ်းဝူၼ်ႉဝႃႈ ၽႅၼ်ႇလိၼ်မိူင်းႁူမ်ႈတုမ်တူႉၼႆႉ ၸပ်းတိတ်းထႆး ၸပ်းတိတ်းမႃႇလေးသျႃး တိတ်းၸပ်းပင်ႇၵလႃးတဵတ်ႉ တိတ်းၸပ်းၶႄႇ ၼႃႇ တိတ်းၸပ်းဢိၼ်းတီးယႃးၼႆႉ မၼ်းလႆႈဝူၼ်ႉဢၼ်ၼၼ်ႉၼႃႇ သိုၵ်းမၢၼ်ႈၼၼ်ႉ ၸၢဝ်းၶိူဝ်းမၢၼ်ႈၶဝ်ၼၼ်ႉ ပၼ်ႁႅင်းတေႃႇမိူင်း ပေႃးယွၵ်းယွႆး တိုၵ်ႉပၼ်ႁႅင်း တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉပၼ်ႁႅင်းၶႃႈ။ ဢၼ်ၵူၼ်းပၼ်ႁႅင်းဝၢၼ်ႈႁႆးၵေႃႈ တင်ႈတႄႇလၢႆသိပ်းပီပူၼ်ႉမႃးၵေႃႈ တိုၵ်ႉသိုပ်ႇပၼ် တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉပၼ် တေႃႇထိုင်သိုၵ်းဝၢၼ်ႈႁႆးလူမ်ႉမႂ်ႇ ၶိုၼ်းၵေႃႇတင်ႈမႂ်ႇ ၶဝ်တိုၵ်ႉပၼ်ၼႃႇ။ ယွၼ်ႉပိူဝ်ႈဢဝ်တၢင်းၸဵပ်းၸႂ်သုၼ်ႇတူဝ်ၸဝ်ႈၵဝ်ႇဝႃႈၵူၺ်း ဢမ်ႇလႆႈတူၺ်းႁၼ်ၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇ တူၵ်းယူႇၼႂ်းလွၵ်းပိူၼ်ႈ ဢမ်ႇလႆႈတူၺ်းႁၼ်တီႈၼႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၶႃႈၶႂ်ႈတွပ်ႇပၼ်ၵူၼ်းၸိူဝ်းဢၼ်ဝႃႈ ပၼ်ႁႅင်းၵႂႃႇတႄႉ ဢမ်ႇပဵၼ်သင်၊ ၵူၺ်းၵႃႈ ႁႂ်ႈၸႂ်ဢွၵ်းဢေႃသေပၼ်ႁႅင်း၊ ႁႂ်ႈၸႂ်ၸႂ်ႁၵ်ႉၸိူဝ်ႉၶိူဝ်းၼႆႉသေပၼ်ႁႅင်း။ ဢမ်ႇၸႂ်ႈဝႃႈ ႁၵ်ႉၸိူဝ်ႉၶိူဝ်းၵေႃႈ သႂ်ႇသိူဝ်ႈၶူဝ်းတႆး ႁၵ်ႉၸိူဝ်ႉၶိူဝ်း၊ ၵဝ်ၼုမ်ႇမႃးႁဵတ်းသိုၵ်းတႆးၵေႃႈ ႁၵ်ႉၸိူဝ်ႉၶိူဝ်း၊ သိုၵ်းတႆးၵေႃႈ ႁဵတ်းၶႃႈလိပ်းပိူၼ်ႈၼႆ ၶႃႈပၼ်ၸိူဝ်ႉၶိူဝ်းႁဝ်းၶိုၼ်း ၶႃႈႁႅမ်တၢႆၸိူဝ်ႉၶိူဝ်း မီးတင်းၼမ်လူး။ မၢင်ၵေႃႉ သႂ်ႇၶူဝ်းတႆး ၵိၼ်ၶဝ်ႈတႆးယႂ်ႇမႃးၵေႃႈ ႁဵတ်းၵၢၼ်ပၼ်ပိူၼ်ႈၵေႃႈ မီးတင်းၼမ်လူး၊ ႁဝ်းလူဝ်ႇလႆႈဝူၼ်ႉဢႃႈ။ ဢမ်ႇၸႂ်ႈဝႃႈ မၼ်းမီးလိူင်ၶဵဝ်လႅင်ပႃးဝႆႉၼႃႈၽၢၵ်ႇမၼ်းၼႃႇ ပဵၼ်သိုၵ်းဢၼ်ႁၵ်ႉၸိူဝ်ႉၸၢတ်ႈႁဝ်းယဝ်ႉဝႃႈ၊ မၼ်းမီးၵွင်ႈလူင် မၼ်းႁဵတ်းတႃႇဝၢၼ်ႈမိူင်းႁဝ်းယဝ်ႉဝႃႈ။ မၼ်းၸႂ်ႈလူး မၢင်ၵေႃႉၼႆႉ ၶၢႆယႃႈၶၢႆၽိၼ်ႇၼေႃႈ၊ ပၼ်ႁႅင်းၸုမ်းၵူၼ်းလၵ်ႉၵူၼ်းၸူၼ်ၼႃႇ၊ ပၼ်ႁႅင်းၸုမ်းၵူၼ်းလွၵ်ႇၵူၼ်းလႅၼ်ၼႃႇ။ ၵၢၼ်ႁၵ်ႉၸိူဝ်ႉၶိူဝ်းၼႆႉ မၢင်ၵေႃႉၼႆႉ ၼုင်ႈၽႃႈတူင်ႇတႃႇသေၵေႃႈ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၼႆႉ ၸွႆႈထႅမ်တႆးလႆႈတင်းၼမ်ၵေႃႈမီးဢႃႈၼႃႇ။ ႁဝ်းလူဝ်ႇလႆႈမိုၼ်းႁူမိုၼ်းတႃ တူၺ်းႁၼ်လွင်ႈတႄႉမၼ်းၼႃႇ။ ဢၼ်လႂ်ဝႃႈ ႁၵ်ႉၸိူဝ်ႉၶိူဝ်း ႁဝ်းလႆႈ ႁဝ်းႁႆႈၵွင်ႈႁႆႈမွၼ်းၵေႃႈ ႁၵ်ႉၸိူဝ်ႉၶိူဝ်း ႁၵ်ႉ မၼ်းႁၵ်ႉၵေႃႈ ႁၵ်ႉမိုၼ်းႁူမိုၼ်းတႃၸိူင်ႉၼၼ် ပေႃးမၼ်းမႃးၵေႃႈ ပိူၼ်ႈသူင်ႇၵူၼ်းမႃးသိုပ်ႇၼႆ ပၢႆႈတင်းဝၢၼ်ႈဢဝ်ၸိူင်ႉၼၼ်ၼႃႇ။ ဝႃႈႁၵ်ႉၸိူဝ်ႉႁၵ်ႉၶိူဝ်း မိုၼ်းႁူမိုၼ်းတႃၼႃႇ။ တၢင်းဢွၵ်ႇမၼ်း ၵမ်းလိုၼ်းလႆႈၵၢၼ်ဢွၵ်ႇႁူးၽၢၼ် ဝႃႈလၢႆးၼႆႉဢႃႈ။ တပ်ႉသိုၵ်းတႆးႁဝ်း ပေႃးတေဝႃႈ တႆးသူၼႆႉ မေႃသႄႉၵၼ်ၵူၺ်းၼႃႇၼႆ သင်ဝႃႈ ၶိူဝ်းပိူၼ်ႈ မိူၼ်ၸိူင်ႉၼင်ႇတႆးႁဝ်းၼႆၵေႃႈ ပိူၼ်ႈၵေႃႈသႄႉမိူၼ်တႆးႁဝ်းၼႆဢႃႈၼႃႇ။ ၸၢမ်းသေဝႃႈ ဝႃႉၶဝ်မီးလၢႆၸုမ်းၼႆ ဝႃႉၸုမ်းၼိုင်ႈႁူမ်ႈမၢၼ်ႈ ဝႃႉၸုမ်းၼိုင်ႈတိုၵ်းမၢၼ်ႈၼႆၵေႃႈ ၶဝ်ၵေႃႈသႄႉမိူၼ်ၵၼ်ၼႃႇ။ ၵူၺ်းၵႃႈ မၼ်းမိူၼ်တႆးလႄႈ ၶဝ်ဢမ်ႇၸၢင်ႈသႄႉၵၼ်ၼႃႇ။ ၶဝ်ဢမ်ႇတိုၵ်းယိုဝ်းၵၼ်ၼႆ မၼ်းဢမ်ႇၸၢင်ႈသႄႉၶဝ်လူး။ ၶဝ်ဢမ်ႇၵႂႃႇၺွပ်းပေႃႉၵူၼ်းၶဝ်ၵေႃႉၵေႃႉလူး ပၼ်ႁႅင်းၸုမ်းၼၼ်ႉၶိုၼ်းႁႂ်ႈၵႂႃႇပေႃႉပႅတ်ႈမဵဝ်း ၼႆႁႃႉဝႃႈ တၢင်ႇမၢၵ်ႇပၼ်ဢၼ်ၼၼ်ႉဢေႃႈ ပၼ်သၢႆၶၢဝ်ႇဢၼ်ၼႆႉဢေႃႈ။ ပေႃႉတၢႆပႅတ်ႈ ပေႃႉတၢႆၼႆႉ ဢမ်ႇႁူႉၵႃႈႁိုဝ် ၸူဝ်ႈၶဝ်ထူဝ်းမႃးမိူင်းတႆးပွတ်းၸၢၼ်းၼႆႉ မိူင်းၵိုင်ၵေႃႈတၢႆၼမ်ဢႃႈၼႃႇ ၵေးသီးၵေႃႈလၢႆၵေႃႉဢႃႈ ဢၼ်တီႈၸူဝ်ႈၶဝ်ထူဝ်းမႃးၼႆႉၵူၺ်း လၢႆးၶႃႈၵေႃႈၺႃးၵႂႃႇလၢႆၵေႃႉဢႃႈၼႃႇ။ ၵမ်းၼႆႉမႃးႁႆႈထႅင်ႈတင်း လွၵ်ႉၸွၵ်ႇမိူင်းပဵင်း တင်းသီႇသႅင်ႇႁူဝ် တင်းႁူဝ်ပူင်း ၼႆႉၵေႃႈၺႃးၵၼ်ၼမ်ဢႃႈ။ ႁဝ်းပႆႇၼပ်ႉပႃး ဢၼ်ပိူၼ်ႈမႃးပေႃႉထႅင်ႈၵၼ်ၼၼ်ႉၼႃႇ ဢၼ်ၶဝ်ပေႃႉၵႂႃႇ ဢၼ်ၶဝ်ဢဝ်ပႅတ်ႈၵႂႃႇ ဢၼ်ၶဝ်ယိုဝ်းတၢႆၵႂႃႇၼႆႉ ၼမ်ၼႃႇဢေႃႈ တႆးႁဝ်း။ ဢၼ်တၢင်ႇၸၢဝ်းၶိူဝ်းမႃးယူႇၼႂ်းသိုဝ်ႈၶူဝ်းၶဝ် ၵႂႃႇယိုဝ်းပႅတ်ႈတႆးၼၼ်ႉၵေႃႈ ၼမ်ၼမ်ဢေႃႈၼႃႇ။ ဢၼ်တၢင်းမိူင်းတႆးပွတ်းႁွင်ႇၵေႃႈ ပိူၼ်ႈမၢင်ႉဝႅတ်ႈၵေႃႈ ၼမ်ၼႃႇယဝ်ႉ။ ယႃႉပႅတ်ႈမူၼ်ႈမူၼ်ႈသေ ၶိုၼ်းတႄႇမႂ်ႇၼႆႉ တေလီၶႃႈယဝ်ႉပီႈ။ ယႃႉပႅတ်ႈမူတ်းမူတ်း ၶႂ်ႈဝႃႈၼၼ်ၶႃႈယဝ်ႉၼေႃႈ ပီႈၼွင်ႉၶဝ် တႅမ်ႈမႃးၼႃႇ တႅမ်ႈမႃးမူၼ်ႈမူၼ်ႈဢဝ်ၶႃႈၼႃႇ။ လိူၼ်ၶမ်းၶူဝ်းလၢႆး ထွႆမႂ်းဢမ်ႇတူၺ်းလႃႇ ပိူၼ်ႈမီးလၢႆၸုမ်း။ ဢေႃႈၶႃႈ ဢၼ်ၼၼ်ႉတႄႉ ပီႈၼွင်ႉၶဝ်ထဵင်ဢၼ်ၼၼ်ႉၶႃႈယဝ်ႉၼေႃႈ။ ၵၢၼ်မိူင်းၼၼ်ႉ မၼ်းၸႂ်ႈဝႃႈ မၼ်းယိပ်းၵွင်ႈၵၢင်ႇဢဝ် မၼ်းႁဵတ်းၵၢၼ်မိူင်းဢဝ် မၼ်းၸႂ်ႈ ႁဝ်းလူဝ်ႇတူၺ်းလၢႆးႁဵတ်းမၼ်း ၼႂ်းပိုၼ်ႉတီႈပဵၼ်ၸိူင်ႉႁိုဝ် ၶႃႈဝႃႈသိုဝ်ႈသိုဝ်ႈဢႃႈ။ ထၢင်ႇၸိူဝ်ႉဝႃႈ တိုၵ်းၵၼ်ၼႆႉ ဝၢၼ်ႈႁႆးၼႆႉ ၵႅတ်ႇၶႄလႆႈဝၢၼ်ႈဢႃႈ မိူင်းတႆးပွတ်းႁွင်ႇၼႆႉ ပိူၼ်ႈတေမႃးယိုတ်းဝၢၼ်ႈၼႆႉ မၢင်မၼ်းၵေႃႈ မၢင်မၼ်းတႄႉ ဢမ်ႇၵႃးမၢင်ဝႃႈၵူၼ်းဝၢၼ်ႈဢႃႈ ၼႃႈ။ ပေႃးဝႃႈမၼ်းမႃးမၢင်ၵူၼ်းဝၢၼ်ႈၵေႃႈ ပေႃးမၼ်းမႃးမၢင်ၵေႃႈ ၵူၼ်းဝၢၼ်ႈၵေႃႈ ႁဵတ်းၶၢႆၽၵ်းလဵင်ႉပိူၼ်ႈ ၼႃႈ၊ ဢဝ်ငိုၼ်းဢဝ်ၶမ်းလဵင်ႉပိူၼ်ႈ ဢဝ်ၶဝ်ႈၼမ်ႉလဵင်ႉပိူၼ်ႈ။ ပေႃးမၼ်းမႃးမၢင်ၶိုၼ်းၼႆၵေႃႈ ပိူၼ်ႈမၢင်ၵူၼ်းဝၢၼ်ႈၼႆ မၼ်းၵေႃႈၺႃးၵိၼ်ထႅင်ႈ ၼႃႈ၊ ဢဝ်ၵူၼ်းဝၢၼ်ႈၼၼ်ႉ ႁဵတ်းၶူဝ်းမၼ်းဢႃႈ။ ၵၢၼ်မိူင်းၼႆႉ တူၺ်းၶႃႈ ၽႂ်မၢင်ၵၼ်ၵေႃႈ ၸႂ်လၢႆးၼၼ်ႉလၢႆလၢႆ။ ၶႃႈတေယုၵ်ႉဢဝ်တူဝ်တႅၵ်ႈၼွၵ်ႈမိူင်းၶႃႈၼႃႈ။ ဢိတ်ႇသရေးၼႆႉ မၢင်ၼႆႉ တႃႇပႃးႁူင်းႁဵၼ်း ၼႃႈ တႃႇပႃးႁူင်းလိုဝ်ႈသဝ်း ဢမ်ႇဝႃႈယူႇၼိူဝ်လိၼ် ဢမ်ႇဝႃႈယူႇတႂ်ႈလိၼ် မၢင်ပႅတ်ႈသဵင်ႈသဵင်ႈ။ လၢပ်ႈၶႃႈပဵၼ်ၼႃႈၵွင် ၶဝ်မၢင်ၼႆႉ။ ၸၢတ်ႈၸိုင်ႈလုမ်ႈၾႃႉ ၸီႉၼႃႈတမ်တႃဝႃႈ ၶဝ်ပဵၼ်ၵူၼ်းၽိတ်း ဢဝ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႃႈ။ ၸၢတ်ႈၸိုင်ႈလုမ်ႈၾႃႉ ႁဵတ်းသင်တင်းၶဝ်လႆႈၶႃႈ၊ မႃးႁဵတ်းသင်တင်းၶဝ်ၶႃႈလူး။ ရတ်ႉသျႃးမၢင်ယူႇၶရဵၼ်း ဢမ်ႇဝႃႈႁူင်းႁဵၼ်း ဢမ်ႇဝႃႈႁူင်းယႃ မၢင်ဝႆႉ။ ၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇမႃးၺွပ်းပူႇတိၼ်ႇ ၽႂ်ၵႂႃႇၺွပ်းမၼ်းလႆႈ ပူႇတိၼ်ႇတိုၵ်ႉမၢင်တေႃႇထိုင်မိူဝ်ႈၼႆႉၶႃႈ။ ဢမေႇရိၵၢၼ်ႇၵေႃႈမၢင် မိူင်းပိူၼ်ႈ ႁႂ်ႈပၼ်ႁူႉတီႈ ပိူၼ်ႈၵေႃႈဝႃႈ ဢမေႇရိၵၢၼ်ႇၼႆႉ ယိုဝ်းသႂ်ႇႁူင်းႁဵၼ်းၼေႃႈ ယိုဝ်းသႂ်ႇတီႈယူႇၵူၼ်းမိူင်းဢႃႈ ၽႂ်ၵေႃႈမႃးၵႂႃႇႁဵတ်းသၢင်ႈဢမေႇရိၵၢၼ်ႇလႆႈၶႃႈ။ မၢၼ်ႈၵေႃႈမႃးမၢင်ႁဝ်းၼႆႉ ပိူၼ်ႈဢဝ်တၢင်ႇၵႂႃႇၵူႈဝၼ်းၼႃႇ တၢင်ႇၵႂႃႇပၼ် တူဝ်ႇၼႄႇထရမ်ႉၼႆႉ ၵႂႃႇပၼ်ပရႃႇၼႃႇထိပေႃးတီးဢမေႇရိၵၢၼ်ႇၶဝ် ဢဝ်ၵႂႃႇတၢင်ႇ UN ၶဝ် ႁၼ်ၵူႈဝၼ်းၼႃႇ ၶၢဝ်ႇၼႃႇ ၶၢဝ်ႇ BBC ၼွၵ်ႈမိူင်းၼႂ်းမိူင်းမၼ်းမီးၶႃႈလူး ၼႃႇ DVB ဝႃႈ BBC ဝႃႈ RFA ဝႃႈ မီးၸီးမႃႉဝႃႈ ဢီႇရႃႇဝတီႇဝႃႈ ပိူၼ်ႈၵေႃႈပိၼ်ႇၽႃႇသႃႇမူတ်းဢႃႈ ပိူၼ်ႈႁူႉမူတ်းဢႃႈ တင်းၵမ်ႇၽႃႇ ၶႄႇၵေႃႈႁူႉဢႃႈ ၵလႃးၵေႃႈႁူႉဢႃႈ ဢမေႇရိၵၢၼ်ႇၵေႃႈႁူႉဢႃႈ မီးၽႂ်မႃးၸွႆႈၶႃႈ ဝၼ်းမိူဝ်ႈၼႆႉ မၢၼ်ႈၼႆႉ ႁႂ်ႈမၼ်းမိူင်းႁဝ်းၶႃႈၼႆႉ ယွၵ်းယွႆးၼႃႇ မီးၽႂ်မႃးၸွႆႈၶႃႈ။ သင်ဝႃႈဝၼ်းၼိုင်ႈမႃးၼႆႉ ပိူၼ်ႈမႃးမၢင် တၢင်ႇၸုမ်းမႃးမၢင်ၵူၼ်းၶိူဝ်းတႆးလႄႈ တႆးမီးတပ်ႉသိုၵ်းၵႅတ်ႇၶႄႁႄႉၵင်ႈလႆႈ ပိူၼ်ႈၼႆၸိုင် တႆးတေၵႂႃႇတၢင်ႇၼႆ ၽႂ်ၵႂႃႇတၢင်ႇ UN ၵေႃႈ ပိူၼ်ႈၵေႃႈဢႅၼ်ႇဢဝ်လၢႆလၢႆၵေႃႈ မၼ်းမႃးၸွႆႈႁဝ်းလႆႈ။ လိူဝ်သေဝႃႈႁဝ်းၼႆႉ ဝၢႆႇၼႃႈၸူးၵၼ် ၶဝ်ႈႁႃၵၼ်ၼႆလႄႈ လူတ်းယွၼ်ႇမႃႇၼႃႉႁဝ်း တူၺ်းဝႃႈ ၽႂ်တူၵ်းလွၵ်းၵၢၼ်မိူင်းၽႂ်ၼႆ တူၺ်းဢၼ်ၼၼ်ႉလီလီလႄႈ ႁႃလိူၵ်ႈသဵၼ်ႈတၢင်းဢွၵ်ႇႁင်းၵူၺ်း ႁဝ်းၵေႃႈတေၸၢင်ႈယူႇလွတ်ႈလႆႈ ၼႃႇ။ ဢၼ်ၼႆႉၵေႃႈ ၽၢၵ်ႇပၼ်တႆးႁဝ်းၶႃႈ ၸိူဝ်းဢၼ်တိုၵ်ႉဝႃႈ ဝၢၼ်ႈႁႆးၼႆႉၵျႃႉ ဝၢၼ်ႈႁႆးၼႆႉၵျႃႉ မၼ်းလႆႈတွၼ်ႈတႃႇမၼ်းတႄႉ ၼႃႇ။ ၽႂ်ၵေႃႈ မိူဝ်းတိုၵ်းမိူဝ်းယိုဝ်းမၼ်းဢဝ် ၼႂ်းဝၢၼ်ႈႁႆးတႄႉ ၶႂ်ႈၵိၼ်ၸိူင်ႉၵိၼ် ၶႂ်ႈၼုင်ႈၸိူင်ႉၼုင်ႈဢႃႈ ပိုတ်ႇလၢၼ်ႉ KTV ဝူတ်ႈတဵမ်မူတ်းဢႃႈ လၢၼ်ႉမႄႈမွၵ်ႇယႃႈ ဝူတ်ႈတဵမ်မူတ်းဢႃႈ ၼႂ်းဝၢၼ်ႈႁႆးမူတ်းလႄႈ ၵျေႃႇၼႃႇၶဝ်လႄႈ။ မိူၼ်ၼင်ႇ မိူၼ်ၵွၼ်ႇၶေႃ ၶွင်ၶဝ် ဢၢၼ်းဢဝ်မိူင်းတႆး လဵၵ်ႉလဵၵ်ႉဢႃႈ ဢၢၼ်းဢဝ်ဝဵင်းဝၢၼ်ႈႁႆးၶဝ်ၵေႃႈလႄႈ ဢၢၼ်းဢဝ်တၢၼ်းတေမိူင်းမႂ်ႇၵေႃႈလႄႈ ဝဵင်းမႂ်ႇၵေႃႈလႄႈ မိူင်းမႂ်ႇၵေႃႈ ဢမ်ႇၸႂ်ႈ တေဝဵင်းမႂ်ႇဢႃႈ တေၼႂ်းဝၢၼ်ႈႁႆးၼႆႉ ပဵၼ်ဝၢၼ်ႈၼႆၶႃႈလႄႈ ၼႃႇ မၼ်းပဵၼ်ဝၢၼ်ႈ ၵူၺ်းၵႃႈ မၼ်းသမ်ႉယူႇၼႂ်းၸႄႈဝဵင်းမိူင်းၵေးသီး ၼႃႇ ၸႄႈဝဵင်းၵေးသီး ပဵၼ်ဝၢၼ်ႈႁႆး။ မိူဝ်ႈလဵဝ်ၼႆႉ ၶဝ်တၢင်ႇဝဵင်းမႂ်ႇ ပိူၼ်ႈလႆႈ ပိူၼ်ႈဢၢၼ်းဢဝ်မိူင်းမႂ်ႇ ၶဝ်လႆႈဢၢၼ်းဢဝ်ဝဵင်းမႂ်ႇၶႃႈလႄႈ ဝဵင်းမႂ်ႇဝၢၼ်ႈႁႆးၶဝ်ၵေႃႈလႄႈ မိူဝ်ႈလဵဝ် ဢၼ်ၼၼ်ႉၼႃႇ ဢၼ်ပၼ်ႁႃတႆးႁဝ်းၶႃႈၼႆႉ ၼႃႇ ယွၼ်ႉပိူဝ်ႈၸိူင်ႉၼႆလႄႈ ၼႂ်းၶမ်ႈၶိုၼ်းၼႆႉ ႁဝ်းၶႃႈမႃးတူၺ်းၶႃႈ ငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇမိူင်းတႆးပွတ်းႁွင်ႇၼႆႉၼႆႉ ၵူၼ်းမိူင်းတႆးၼႆႉ ယူႇၼႂ်းၵမ်မိုဝ်းပိူၼ်ႈၼၼ်ႉၼႃႇ။ ပေႃးပိူၼ်ႈၵမ်ၵေႃႈ ပေႃးပိူၼ်ႈမိပ်ႇၵေႃႈတၢႆဢႃႈ၊ ပေႃးပွႆႇၵေႃႈလွတ်ႈဢႃႈ။ ႁဵတ်းၼၼ်ၵေႃႈ ၽႂ်ၸုမ်းလႂ်တိုၵ်းၵၼ်ၵေႃႈ မၼ်းၼႃႇၵူၼ်းမိူင်းၼႆႉ ၼႂ်းမိူင်းတႆးပွတ်းႁွင်ႇၼႆႉ ၼႃႇ။ ၵူၺ်းၵႃႈ တၢင်းၸၢၼ်းလူးၼႆႉ တၢင်းၸၢၼ်းၼႆႉၵေႃႈ ဝၢၼ်ႈႁႆးၼႆႉ ၶူဝ်းလၢႆးၼႆႉ ႁဵတ်းၶူဝ်းဝႆႉဢႃႈ။ ၵူၺ်းၵႃႈ ဝၢၼ်ႈႁႆးၼႆႉ တဵင်ႇမႃး တဵင်ႇမႃး မၼ်းတဵင်ႇမႃး ဢမ်ႇၵႃး ဢဝ်ပိူၼ်ႈတဵင်ႇမႃး တဵင်ႇၶူဝ်းၼႆႉ ၶူဝ်းတႃႈၶၢႆၵေႃႈယဝ်ႉ ၶူဝ်းလူတ်ႈၼမ် ၶူဝ်းလဵၵ်းၼမ်ၵေႃႈယဝ်ႉ ၼႃႇ ၶုတ်းၶွင်မၼ်းပႂ်ႉထႅင်ႈၵေႃႈ တိုၵ်ႉဝႅၼ်ၶၢမ်ႈလႆႈ ဝူဝ်းမႄႈၽွင်ႇၵၼ်ၼႃႇ။ မၼ်းႁၼ်ၶဝ်ႈၼႂ်းႁႆးၼႃႇ တိုၵ်ႉၶဵဝ်လီ ႁၼ်ယိူဝ်ႈယႃႈၼႂ်းသူၼ်ၼႂ်းႁႆးၼႃႇ တိုၵ်ႉၶဵဝ်လီၶႃႈ။ ၶဝ်ၶႂ်ႈမႃးလႆႈတႄႉ ၵေႃႈမၢႆထိုင်ဝႃႈ တိုၵ်ႉႁၼ်ပႃႇမႆႉ တိုၵ်ႉႁၼ်ၶမ်း ၶူဝ်းၶွင်တႂ်ႈလိၼ်ၼႆႉ ၼိုင်ႈၼႆႉၼမ်ဢႃႈ။ ဢဝ်သိုၵ်းၼႆႉၵၼ်ႈဢၼ်ၼႆႉၵေႃႈဢမ်ႇလႆႈၶႃႈ။ တဵင်ႇမႃးၼဵင်ႇမႃးတႄႉတႄႉၼႆ မိူဝ်ႈလဵဝ်ၼႃႇ ၼႃႇ။ ၵူၺ်းၵႃႈ မၼ်းပႆႇၼဵင်ႇလႆႈ တၢင်းၼႆႉတိုၵ်ႉ ၼင်ႇႁိုဝ်မၼ်းတေၵႅၼ်ႇၶႅင် သႂ်ႇၶၢဝ်ႇမၼ်း ထၢမ်ဢဝ်ထၢမ် သႂ်ႇလၵ်းၶူဝ်းမၼ်း လႅမ်ဢဝ်လႅမ်ႁႂ်ႈၼႆ ၶုတ်းၶွင်မၼ်းထႅင်ႈႁႂ်ႈၼႆ မၼ်းတိုၵ်ႉယၼ်ဝႆႉလႆႈၵူၺ်းၼႃႇ။ တီႈမၼ်းယၼ်ဝႆႉလႆႈၼႆႉၵေႃႈ ယွၼ်ႉပိူဝ်ႈသင်ၼႆ တၢင်းႁွင်ႇၵေႃႈ ၵဝ်ႈၵၢင်ႉၶဝ် ပေႃးမၼ်းမႃးလႆႈ ၵဝ်ႈၵၢင်ႉသိုပ်ႇထႅင်ႈႁႄ ထီႇၼႆႉၶဝ်သိုပ်ႇဢဝ်ထႅင်ႈႁႄ ၶၢင်ၶဝ်သိုပ်ႇဢဝ်ထႅင်ႈလႄႈ မၼ်းၵူဝ်သုမ်းသီႇလႄႇဢၵေးတီႈၼၼ်ႈလႄႈ မၼ်းမႃးယဝ်ႉ မၼ်းၶႂ်ႈမႃးၼႃႇယဝ်ႉၼႃႇ။ ႁၼ်ယိူဝ်ႈၶဵဝ်တၢင်းပုၼ်ႉၼေႃႈ တၢင်းပုၼ်ႉတႄႉပဵၼ်ပႃႇယိူဝ်ႈႁႅင်ႈဢႃႈၼႃႇ တၢင်းၼႂ်းယိူဝ်ႈတိုၵ်ႉၶဵဝ်လီၵႃႈ သင်ပဵၼ်ဝူဝ်းၵေႃႈ ဝူဝ်းမႄႈႁၢႆႉႁူဝ်ႉၼႆႉၼႃႇ မၢႆထိုင်ဝူဝ်းမႄႈဝၢၼ်ႈႁႆးၼႆႉၼႃႇ ဝူဝ်းမႄႈႁၢႆႉႁူဝ်ႉဝၢၼ်ႈႁႆးၼႆႉ ၶႂ်ႈၼဵင်ႈၶဝ်ႈၼဵင်ႈၶဝ်ႈ မိူဝ်ႈတၢင်းႁွင်ႇတိုၵ်ႉၶဵဝ်လီ ၸိင်းၺူး လူဝ်ႇလႆႈလုမ်းလႃး သႂ်ႇ ၽုၼ်ႇသႂ်ႇၼမ်ႉ ႁူတ်းပၼ်ၼမ်ႉမၼ်း လုမ်းလႃးပၼ်တူၼ်ႈမၼ်းၼႆႉ မၢႆပၼ်ယိူဝ်ႈမၼ်းၼႆႉ ဢမ်ႇႁဵတ်း ပွႆႇလူ ပွႆႇမူပွႆႇမႃ။ ဝၼ်းမိူဝ်ႈၼႆႉၼႆႉ ၶႂ်ႈယၢပ်ႇၸႂ်ဢဝ်ၼႃႇ ၵမ်းၼႆႉၼႃႇ ၵေႃႈလႆႈၼဵင်ႇမႃးတၢင်းၸၢၼ်းၼႆႉ တႃႇတေလႆႈၵိၼ် တႃႇတေလႆႈယူႇၼႆႉ ႁိမ်ဢဝ်မိူင်းၵိုင် ႁိမ်ဢဝ်လၢႆးၶႃႈ ထိုင်မႃးမိူင်းၼွင် ၵေးသီး တၢပ်ႇမူတ်းၼႃႇ တေႃႇပေႃးထိုင်လႅၼ်လိၼ်ၼမ်ႉၸၢင် တေလၢမ်းမႃးထိုင်တၢင်းၵႃလိၼႃႇ။ ပေႃးဢမ်ႇႁူႉမႃး တႆးတေႃႇတႆးၵၼ်လႃႇၵၼ်ၼေႃႈ တႆးတေႃႇတႆးၵၼ်လႃႇၵၼ်ၼေႃႈ။ ၶႃႈဢမ်ႇလႆႈလႃႇတႆးၸိူဝ်းဢၼ်ၼၼ်ႉ ဢၼ်ႁူႉၵၢၼ်ဝၢၼ်ႈၵၢၼ်မိူင်း ႁဵတ်းတႃႇၸိူဝ်ႉတႃႇၶိူဝ်း ၶႃႈဢမ်ႇလႃႇၶဝ်ၼႃႇ ယုၵ်ႉယွင်ႈၶဝ်ထႅင်ႈၵွၼ်ႇၼႃႇ။ ၵူၺ်းၵႃႈ လႃႇၸိူဝ်းဢၼ်ငိူဝ်ႈငႃႈၵႃႈယွႆႉ တိုၵ်ႉယုမ်ႇပိူၼ်ႈဢဝ်လႄႈ ဢမ်ႇမေႃၸႂ်ႉဢွၵ်းၸဝ်ႈၵဝ်ႇၼႆႉ ၸႅၵ်ႇၽႄၼႃႇ။ သဵဝ်ႈဢွၵ်းဢေႃမၼ်းမီးၵႃႈႁိုဝ်ၼႆႉ ဢမ်ႇမေႃဝူၼ်ႉၼႃႇ။ ၼၼ်ႉၶႃႈလႃႇၼႆႉၼႃႇ ၶႃႈလႃႇၸိူဝ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ဢွၼ်ၵၼ်ဝူၼ်ႉတူၺ်းၶႃႈၼႃႇ။ ဢၼ်ၶႃႈဝႃႈၼႆႉ ဢမ်ႇၸႂ်ႈပီတၢင်ႇၵႃႇလႃႇ ဢမ်ႇၼပ်ႉဝၼ်းပႅတ်ႈဝၼ်းမျၢတ်ႈဝၼ်းထုၼ်းသင် ဢၼ်ၶႃႈလၢတ်ႈၼႆႉ ႁဵတ်းႁႂ်ႈၵေႃႈတိုၼ်းပဵၼ်မႃးလီလီဢႃႈ ၼႃႇ။ ပေႃးလႃႈႁဵတ်း ဢၼ်သိုၵ်းဝၢၼ်ႈႁႂ်ႈႁဵတ်းယူႇၼႆႉ ၼႆႉ တႃႇတႆးတေၵႅၼ်ႇၶႅင်မီးၶႃႈ။ ၵူၼ်းႁဝ်းၼႆႉ ၵူၼ်းတေႃႉတၢင်ႇမၢၵ်ႇၵွင်ႈမၼ်း ၶူဝ်းလၢႆးဝႃႈၼႆႉ မၼ်းလူဝ်ႇၸူမ်းၸွမ်းထႅင်ႈၵၼ်ႁိုဝ်။ ၼႆႉၼႆႉ မၢၵ်ႇၵွင်ႈၼႆႉ မၼ်း သင်ဝႃႈမၼ်းၸႂ်ႈ သင်မၼ်းၸႂ်ႈမၼ်းၼႆႉ မၼ်းၸႂ်ႈပဵၼ်ၵူၼ်းမိူင်းယူဝ်းယူဝ်းၵူၺ်း။ ၵမ်းဝႃႈပၼ်ၶၢဝ်ႇၶူဝ်းလၢႆးဝႃႈ တၵ်းတၢၼ်ႇပိူၼ်ႈပၼ်ၶၢဝ်ႇမၢၼ်ႈ မၼ်းဢမ်ႇၸႅတ်ႈထၢမ်ပွၵ်ႈ၊ ဢၼ်ပိူၼ်ႈတၢင်ႇမၢၵ်ႇၵွင်ႈပၼ်မၢၼ်ႈ မၼ်းဢမ်ႇတွၼ်ႈယွပ်းလႆႈပွၵ်ႈ၊ ဢၼ်ပိူၼ်ႈတၢင်ႇယႃႈမႃႉယႃႈလမ် မၼ်းဢမ်ႇတွၼ်ႈယွပ်းလႆႈပွၵ်ႈ။ ၵႅင်ႉၶေႃးသဵၼ်ႇတိူဝ်ႇ တဵမ်ဝၢၼ်ႈတဵမ်မိူင်း မိူဝ်ႈလဵဝ်ၼႆႉ မႂ်းဢမ်ႇယွပ်းထႅင်ႈၼႃႇ။ ယွပ်းၵေႃႈ သမ်ႉဢဝ်ၶိုၼ်း ယွပ်းပႆမႃးထၢႆႇၶႅပ်းႁၢင်ႈ ႁႂ်ႈၶိုၼ်းဢဝ်သူင်ႇၵႂႃႇယူႇၼႂ်းၼႃႈတီႈသူထႅင်ႈၼႆ။ မႂ်းလူးမေႃယဝ်ႉႁႃႉ၊ တိုၵ်ႉလႆႈပၢႆႈမႃးယူႇမိူင်းထႆးယူႇ၊ မႂ်းၵေႃႈၽိုၵ်းတႅမ်ႈ မႂ်းလိၵ်ႈတႆးမႂ်းလီလီၵၼ်ၼႃႇ။ ပေႃးၵၼ်လႃႈ ပေႃးလၢႆးၺႃးၽိတ်းၵွင်ႈ ဝၢင်းၶႂၢင်ႉဢိတ်းၼိုင်ႈၶႃႈၼႃႇ ပီႈၼွင်ႉၶဝ်။ ပေႃးဢမ်ႇၽိတ်းၵွင်ႈၵေႃႈ တင်ႈၸႂ်လႃႇ၊ ပေႃးၽိတ်းၵွင်ႈၵေႃႈ ယွမ်းၼွမ်းဢိတ်းၼိုင်ႈ။ မၢင်ပွၵ်ႈၵေႃႈ ပီႈၼွင်ႉၶဝ်မႃးလႃႇၵၼ်ၼႆၼႆၵေႃႈ ၶႃႈဢမ်ႇလႆႈႁၼ်ၶေႃႈၵႂၢမ်းဢွၵ်ႇမႃးၶႃႈ၊ ၶႃႈဢမ်ႇၶိုၼ်းတွပ်ႇဢႃႈ ၶိုၼ်းၼႆၵေႃႈ ၸၢင်ႈၽိတ်းၵွင်ႈၼႆ ဝၢင်းၶႂၢင်ႉၵၼ်ၶႃႈၼေႃႈ။ ဢဝ်ၶႃႈ ပီႈၼွင်ႉၶဝ် ၸွႆႈၵၼ်ဝူၼ်ႉဝႆႉလိုၵ်ႉလိုၵ်ႉၼႃႇ။ ၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းၸႂ်ႈတွၼ်ႈတႃႇတေဢဝ်လုၵ်ႈဢွၼ်ႇမႃးၽိုၵ်းပႆၼႃႇ။ ၵၢၼ်မိူင်းႁဝ်းၶႃႈၼၼ်ႉ မၼ်းလူဝ်ႇၵႂႃႇတၢင်းၼႃႈ။ မိူဝ်ႈလဵဝ်ၼႆႉ ဢၼ်လၢႆးႁဵတ်းဝၢၼ်ႈႁႆးၼႆႉ မၼ်းႁဵတ်းမိူၼ်ၸိူင်ႉလုၵ်ႈဢွၼ်ႇၽိုၵ်းတွင်ႉၽိုၵ်းပႆၵၼ်ၼႃႇ ႁဵတ်းၵၢၼ်မိူင်းၼႆႉ။ ပိူၼ်ႈၼႆႉ ၶိူဝ်းႁဝ်းယႂ်ႇ ယဵၼ်းပဵၼ်ၶိူဝ်းဢၼ်တေလဵၵ်ႉၵႂႃႇၵမ်းလွႆးလွႆး၊ ၶိူဝ်းဢၼ်ပိူၼ်ႈလဵၵ်ႉသမ်ႉယႂ်ႇမႃးၵမ်းလွႆးလွႆး၊ ဝၢၼ်ႈႁဝ်းၵႂၢင်ႈ ဝဵင်းႁဝ်းၵႂၢင် သမ်ႉၵႅပ်ႈၵႂႃႇၵမ်းလွႆးလွႆးၼႆႉ ဢၼ်ၼၼ်ႉတႄႉ ဢမ်ႇႁူႉတႄႉဢမ်ႇၸႂ်ႈၼႃႇ၊ ဢမ်ႇႁူႉတႄႉဢမ်ႇၸႂ်ႈ။ ပေႃးလၢတ်ႈလီလီၼႆ မၼ်းတိုၵ်ႉႁႂ်ႈၸဝ်ႈသြႃႇ တွၵ်ႉတိူဝ်ႇ တွၵ်ႉတႃႇၶဝ် ယွၼ်းမႃးလၢတ်ႈၼႄၶဝ်ၼႆႉ လၢတ်ႈလီလၢတ်ႈဝၢၼ်ၼႆႉ။ ၵမ်းဝႃႈ ၸဝ်ႈသြႃႇၼၼ်ႉၼႆႉ ဢၼ်ယဝ်ႉပွႆႇယဝ်ႉသင် လႆႈမိူင်းထႆး မိူဝ်းပီႇဢေႇဢႅမ်ႇဢေႇၼႃႇ မိူဝ်းလၢတ်ႈၼႄၶဝ် ထွမ်ႇ ၸဝ်ႈမႄႈလွင်ႈသၵ်းၵွၼ်ႇတဝ်ႉ လႄႇဝၢၼ်ႈလႄႇမိူင်းၵေႃႈ ပႆႇထွမ်ႇထႅင်ႈ မိူဝ်းလၢတ်ႈၼႄၶဝ်ၼႃႇ။ ႁဝ်းၶႃႈၵူၼ်းဝၢၼ်ႈၵူၼ်းမိူင်း ႁႃၸဝ်ႉၵိၼ်ၶဝ်ႈဝႆႉ လၢတ်ႈႁႃၸဝ်ႉၵိၼ်ၶမ်ႈဝႆႉ မီးၶဝ်ႈၵိၼ် မီးလိၼ်ယူႇၵႂႃႇဝၼ်းဝၼ်းၼႆၵေႃႈ လၢတ်ႈၼႄၶဝ်ၵေႃႈ ပႆႇထွမ်ႇထႅင်ႈ။ ၸိူင်ႉၼၼ်လႄႈ ဢၼ်ၼႆႉ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈၼႃႇ။ ပၼ်ႁႅင်းၽၢႆႇလႂ်ၵေႃႈ ပၼ်ၵႂႃႇလႃႈ၊ ၵူၺ်းၵႃႈ လူဝ်ႇလႆႈဢိင်ဢဝ်ၼိူဝ်ၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇၼႃႇ၊ လိူတ်ႈၼိူဝ်ႉၸိူဝ်ႉၶိူဝ်းၸဝ်ႈၵဝ်ႇ လုၵ်ႈလၢၼ်ၸဝ်ႈၵဝ်ႇ လၢၼ်လိၼ်လဵၼ်ၸဝ်ႈၵဝ်ႇ ဝၼ်းမိူဝ်းၼႃႈ တေသိုပ်ႇယူႇၵႂႃႇ ၼႂ်းၵႄႈၽႅၼ်ႇလိၼ်ၸိုင်ႈတႆးၸိူင်ႉႁိုဝ်၊ တေသိုပ်ႇယူႇၵႂႃႇ ၼႂ်းၵႄႈတၢင်ႇၸၢဝ်းၶိူဝ်းၸိူင်ႉႁိုဝ်၊ တေသိုပ်ႇယဵၼ်းပဵၼ်တၢင်ႇဝၢၼ်ႈတၢင်ႇၵူၼ်း တၢင်ႇဝၢၼ်ႈတၢင်ႇမိူင်းတၢင်ႇၶိူဝ်းၵႂႃႇထႅင်ႈၵႃႈႁိုဝ်ၼႆ ႁႂ်ႈဢွၼ်ၵၼ်ၸွႆႈၵၼ်ဝူၼ်ႉလိုၵ်ႉလိုၵ်ႉ ဝူၼ်ႉၶိုၵ်ႉၶိုၵ်ႉ ဝူၼ်ႉၸတ်းထတ်းမႄးတူၺ်း သိုဝ်ႈၽၢႆႇတၼ်းမၼ်းသေၵမ်းၼႆၶႃႈၼေႃႈ။ ဢဝ်ၶႃႈ ၶမ်ႈၶိုၼ်းၼႆႉၵေႃႈ လၢတ်ႈၵႂႃႇၵေႃႈ ယၢဝ်းၶၢဝ်းၵေႃႈၼမ်။ ပီႈၼွင်ႉၶဝ် မၢင်ၵေႃႉ ပိူၼ်ႈထုၵ်ႇၺႃးလႃႇၵေႃႈ တေၸႂ်လမ်ၵႂႃႇၵေႃႈမီးၶႃႈၼေႃႈ။ ၶႃႈၵေႃႈ ဢမ်ႇၸႂ်ႈဝႃႈ တင်ႈၸႂ်ၶႂ်ႈလႃႇၵေႃႈၼႃႇ၊ ၵူၺ်းၵႃႈ လၢတ်ႈလီမႃးၵေႃႈၼမ်ဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉ ပႃးၵႂၢမ်းလႃႇဢိတ်းၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ၵႂႃႇတိူဝ်ႉသႂ်ႇၽႂ် မေႃၸဵပ်းၸႂ်ၼႆၵေႃႈ ယႃႇပေၸဵပ်းၸႂ်ၼိူဝ်ၶႃႈ၊ ႁႂ်ႈၸဵပ်းၸႂ်ၼိူဝ် ဢၼ်ပူၼ်ႉပႅၼ်ၽႅၼ်ႇလိၼ်ဝၢၼ်ႈမိူင်းႁဝ်း၊ မေႃၸဵပ်းၸႂ်ၼိူဝ် ဢၼ်ႁဵတ်းႁၢႆႉၶိုၼ်းၶိူဝ်းၼၼ်ႉသေၵမ်းၼႆ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။